ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးတင်းသဵင်ႈလႄႈ ဢူၺ်းၵေႃႉဢူၺ်းသေႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးထၢႆႇဝီႇတီႇဢူဝ်ႇၶိုၼ်ႈ ႁႂ်ႈပီႈၼွင်ႉၶဝ်လႆႈႁၼ်လႆႈတူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ် Samsung Galaxy J2 ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈတေမႃးတူၺ်း လၢႆးလၢင်ႉၶိူင်ႈၼႆႉၶႃႈၼေႃႈ။ လၢႆးလၢင်ႉၶိူင်ႈတီႈဢၼ် လိုမ်းပႅတ်ႉသ်ဝိူတ်ႉၼႆႉၶႃႈၼေႃႈ။ ႁဝ်းၶႃႈတေလႆႈႁႂ်ႈလၢင်ႉဢွၵ်ႇၼႆႉၶႃႈ ၶဝ်ႈဢမ်ႇလႆႈၸိူင်ႉၼႆၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈတေသႂ်ႇဢၼ် ၸိူင်ႉၼႆၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈတေပဵၼ်ပႅတ်ႉထိူၼ်ႇ ၵမ်ႈၽွင်ႈၵေႃႈတေပဵၼ်မၢႆလပ်ႉဢဝ်ၼႆႉၶႃႈၼေႃႈ။ တေပဵၼ် 1 2 3 ၼႆႉၶႃႈၼေႃႈ။ ၸိူင်ႉႁိုဝ်ၵေႃႈလီၶႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈတေမီးလၢႆးလၢင်ႉမၼ်းၼႆႉၶႃႈၼေႃႈ။ ၵူၺ်းၵႃႈ ၼႂ်းဢၼ်ႁဝ်းၶႃႈတေလၢင်ႉၼႆႉၼႆႉ မၼ်းၵေႃႈ မိူဝ်ႈၵူႈပွၵ်ႈၼႆႉၵေႃႈတေလၢင်ႉလႆႈငၢႆႈငၢႆႈၼႆႉၶႃႈၼေႃႈ။ တဵၵ်းသၢႆႉတဵၵ်းၶႂႃၼႆႉ ၵမ်းမႃးၶႃႈႁဝ်းတေႁဵတ်းၼႄၼႆႉၶႃႈၼေႃႈ။ ဢွၼ်တၢင်းသုတ်းဢၼ်ၼႆႉတႄႉၵေႃႈ လင်မိူဝ်ႈ 2016 ၼႂ်းပီ 2016 လိူၼ် 1 ၼၼ်ႉ တႄႇၶဝ်ႈမႃးၼႆႉၶႃႈၼေႃႈ။ ၵၢၼ်ၶူပ်ႉၶုမ်ၶွင် Android ၼႆႉၵေႃႈ သုင်ၶိုၼ်ႈၼႆႉၶႃႈၼေႃႈ။ တႃႇပွင်ၵၼ်မၼ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ သႂ်ႇပႅတ်ႉသ်ဝိူတ်ႉဝႆႉၸိူင်ႉၼၼ်ၼႆႉ တေဢမ်ႇဢဝ်ဢွၵ်ႇလႆႈငၢႆႈငၢႆႈၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈဢဝ်ဢွၵ်ႇ ပႅတ်ႉသ်ဝိူတ်ႉၼႃႈၸေႃးယဝ်ႉၼႆၵေႃႈ မၼ်းၵေႃႈတေမႃးတိတ်းဢီးမေးလ်ၼႆႉၶႃႈၼေႃႈ။ ဢွၼ်တၢင်းသုတ်း ၶႃႈႁဝ်းၶႂ်ႈလၢတ်ႈၼႄဝႃႈ သင်ၸိူဝ်ႉဝႃႈႁဝ်းၶႃႈတေလၢင်ႉၶိူင်ႈမၼ်းဢိုတ်းဝႃႈၸိူင်ႉၼႆၼႆႉၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉ ႁဝ်းၶႃႈတေတဵၵ်းၼႂ်းၼႆႉသေ လၢင်ႉၶိူင်ႈမၼ်းလၢႆလၢႆၵေႃႈ ဢမ်ႇမီးပၼ်ႁႃၼႆႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ သင်ၸိူဝ်ႉဝႃႈႁဝ်းၶႃႈဢမ်ႇဢဝ်ဢွၵ်ႇ ၵျီးမေးလ် ဢမ်ႇဢဝ်ဢွၵ်ႇ ဢီးမေးလ် တီႈဢၼ်ႁဝ်းၶႃႈသႂ်ႇဝႆႉၸိူဝ်းၼၼ်ႉၼႆႉ ပေႃးဝႃႈႁဝ်းၶႃႈလၢင်ႉၶိူင်ႈ ၸိူင်ႉၼၼ်ၼႆႉ မၼ်းတေ ရႁတ်ႉမၼ်းတေၶမ် မၼ်းတေထၢမ် ပႅတ်ႉသ်ဝိူတ်ႉ ဢီးမေးလ်ၼႆႉၶႃႈၼေႃႈ။ ၵျီးမေးလ်ၼႆႉၶႃႈၼေႃႈ။ ၵျီးမေးလ် ႁွတ်ႉမေးလ်ၵေႃႈလီၶႃႈၼေႃႈ မၼ်းတေထၢမ်ၶႃႈၼႃႇ။ သင်ၸိူဝ်ႉဝႃႈႁဝ်းၶႃႈဢမ်ႇတွင်းပဵၼ်ၶွင်ၵူၼ်းတၢင်ႇၵေႃႉသႂ်ႇဝႆႉၼႂ်းၶိူင်ႈၼႆ ႁဝ်းၶႃႈတေလႆႈဢဝ်ဢွၵ်ႇၵွၼ်ႇၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈ ဢၼ်ၼႆႉၼႄႉၼမ်းၶႃႈၼေႃႈ။ မိူဝ်ႈလဵဝ်မၼ်း ၵၢၼ်ၶူပ်ႉၶုမ် ၵၢၼ်ပွင်ၵၼ်မၼ်းသုင်ၼႆၶႃႈ။ ဢွၼ်တၢင်းသုတ်းႁဝ်းၶႃႈ သင်ၸိူဝ်ႉဝႃႈႁဝ်းၶဝ်ႈမႃးၼႂ်းဢီးမေးလ်ၼႆႉၼႆၶႃႈၼေႃႈ ႁဝ်းၶဝ်ႈမႃးတူၺ်းယဝ်ႉၵေႃႈ တေလႆႈ ဢွၼ်တၢင်းၵွၼ်ႇ မိူဝ်ႈႁဝ်းဢမ်ႇပႆႇလၢင်ႉၶိူင်ႈၼၼ်ႉ ႁဝ်းၶႃႈတေလႆႈဢဝ်ဢွၵ်ႇဢၼ်ၼႆႉၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေမီး ပေႃးပဵၼ်ၽႃႇသႃႇဢင်းၵိတ်ႉ မၼ်းၵေႃႈတေဝႃႈ delete account ၼႆၶႃႈၼေႃႈ။ ဢၼ်ၼႆႉၵေႃႈလူပ်းဢွၵ်ႇၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈလူပ်းဢႅၵ်ႉၶွင်ႉဢွၵ်ႇၼႆၶႃႈၼေႃႈ။ လူပ်းႁႂ်ႈ ၵျီးမေးလ် မၼ်းဢွၵ်ႇၸိူင်ႉၼၼ်ၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈဢမ်ႇလူပ်းဢွၵ်ႇမူတ်းမူတ်းၼႆ ဢၼ်ၼႆႉၵေႃႈလူပ်းၶႃႈၼေႃႈ။ လူပ်းယႃႇႁႂ်ႈမၼ်းလိူဝ်သေဢၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶဝ်ႈလႆႈယူႇၼႆၶႃႈၼႃႇ။ ဢၼ်ၼႆႉၵေႃႈ ႁိုဝ် ၾဵတ်ႉပုၵ်ႉၵေႃႈဢဝ်ဢွၵ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ ဢွၼ်တၢင်းသုတ်း ပေႃးဝႃႈႁဝ်းၶႃႈတေလၢင်ႉၶိူင်ႈၼႆ ပေႃးဝႃႈႁဝ်းၶႃႈပဵၼ်ၶွင်ၵူၼ်းၵဝ်ႇၼႆ ႁဝ်းၶႃႈတေလႆႈဢဝ်ဢွၵ်ႇၸိူင်ႉၼႆမူတ်းမူတ်းၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈဢမ်ႇဢဝ်ဢွၵ်ႇသေ ႁဝ်းၵႂႃႇလၢင်ႉၼႆ မၼ်းတေထၢမ် မၢႆလပ်ႉ ပႅတ်ႉသ်ဝိူတ်ႉ ၶွင် ၵျီးမေးလ် ႁိုဝ် ဢမ်ႇၼၼ် ဢီးမေးလ် ဢၼ်လႂ် ဢၼ်တီႈမီးယူႇၼႂ်းၶိူင်ႈၼၼ်ႉၼႆၶႃႈၼေႃႈ။ ႁႂ်ႈပွတ်ႇၽႆး ႁႂ်ႈဢမ်ႇမီးပၼ်ႁႃၼၼ်ႉ တေလႆႈဢဝ်ဢွၵ်ႇၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ၼႆႉပဵၼ်တူဝ်တႅၵ်ႈမၼ်းၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈပဵၼ်ၸိူင်ႉၼႆတႄႉၵေႃႈ တေဢဝ်ဢွၵ်ႇဢမ်ႇလႆႈယဝ်ႉၶႃႈၼေႃႈ။ ဢၼ်ၼႆႉ ပေႃးဝႃႈမၼ်းမီးလွၵ်ႉဝႆႉၼႃႈၸေႃးၸိူင်ႉၼႆတႄႉ ႁဝ်းၶႃႈမီးဢမ်ႇမီး ဢၼ်ဝႃႈၼၼ်ႉ ႁဝ်းၶႃႈတေတူၺ်းဢမ်ႇလႆႈယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းႁူႉဝႃႈပဵၼ်ၶွင်ႁဝ်း မီးပႅတ်ႉသ်ဝိူတ်ႉမၼ်းယူႇၼႆတႄႉၵေႃႈ တေဢမ်ႇမီးပၼ်ႁႃၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းလၢႆးပူတ်းမၼ်းတီႈၼႆႈၼႆၶႃႈၼေႃႈ။ မိူဝ်ႈၵႆႈၵေႃႈ ၼႄႉၼမ်းၵွၼ်ႇတေလၢင်ႉၶိူင်ႈၼၼ်ႉ တေလႆႈႁဵတ်းသင်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈ မၼ်းၵိုတ်း မၼ်းၶၢင်ႉ မၼ်းထိူင်းၸိူင်ႉၼၼ်ၵူၺ်းလႄႈ ၶႂ်ႈလၢင်ႉႁင်းၵူၺ်း ပဵၼ်ၶွင်ႁဝ်းႁင်းၵူၺ်းၼႆတႄႉၵေႃႈ ဢဝ်ဢွၵ်ႇႁေၵွၼ်ႇလၢင်ႉၼႆၶႃႈၼေႃႈ။ ၸင်ႇၵွႆႈ ပေႃးဝႃႈလၢင်ႉယဝ်ႉ ၸင်ႇၵွႆႈသႂ်ႇမႂ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈဢမ်ႇႁူႉၼႆၵေႃႈ ႁဝ်းၶႃႈမႃးတူၺ်း ၵၢၼ်လၢင်ႉမၼ်းၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃး တေလႆႈဢဝ်ပႅတ်ႉမၼ်း ဢဝ်ပႅတ်ႉထရီႇဢွၵ်ႇၼႆၶႃႈၼေႃႈ။ ဢဝ်ဢွၵ်ႇယဝ်ႉၵေႃႈ ၶိုၼ်းသႂ်ႇၶိုၼ်း ယဝ်ႉၵေႃႈပိုတ်ႇၸိူင်ႉၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈလၢႆးလၢင်ႉမၼ်းတႄႉၵေႃႈ မိူဝ်ႈၵွၼ်ႇတေလၢင်ႉလႆႈငၢႆႈငၢႆႈၼႆၶႃႈၼေႃႈ။ ဢၼ်ၼႆႉတေလၢင်ႉလႆႈဢမ်ႇလၢင်ႉလႆႈၼႆ ႁဝ်းၶႃႈတေတူၺ်းၵၼ်ၶႃႈၼေႃႈ ဝႃႈမၼ်းတိတ်းဢီးမေးလ်ဢမ်ႇတိတ်းၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈတေလႆႈတဵၵ်း ဢၼ်ၵၢင်ၵၢင်ၼႆၶႃႈၼႃႇ။ ဢၼ်ၼႆႉ ယဝ်ႉၵေႃႈ ၶိုၼ်ႈသဵင်ဢၼ်ၼိုင်ႈၼႆၶႃႈၼေႃႈ။ ၶိုၼ်ႈသဵင်ၶႃႈ ဢမ်ႇၸႂ်ႈလူင်းသဵင်ၶႃႈၼေႃႈ။ ယဝ်ႉၵေႃႈ တေပိုတ်ႇၽၢဝ်ႇဝိူဝ်ႇၼႆၶႃႈၼေႃႈ။ တဵၵ်းႁူမ်ႈၵၼ်သၢမ်ဢၼ်ၵမ်းလဵဝ်ၵၼ်ၼႆၶႃႈၼေႃႈ။ ၼိုင်ႈ သွင် သၢမ် တဵၵ်းပိုပ်ႉ J2 ၶိုၼ်ႈမႃး ႁဝ်းၶႃႈပွႆႇၽၢဝ်ႇဝိူဝ်ႇၼႆၶႃႈၼေႃႈ။ ယဝ်ႉၵေႃႈ ပိုတ်ႇဝႆႉဢၼ်ၼႆႉၼႆၶႃႈၼေႃႈ။ မၼ်းတေၶိုၼ်ႈမႃးပဵၼ် ႁၢင်ႈဢႅၼ်ႇတရွႆႉ ဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ လၢႆးလၢင်ႉမၼ်းၼႆၶႃႈ။ တိတ်း ဢမ်ႇတိတ်း ၵျီးမေးလ် ဢၼ်ဝႃႈၼၼ်ႉ ႁဝ်းၶႃႈ ပိုတ်ႇတူၺ်းၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ပေႃးဝႃႈၶိုၼ်ႈမႃးၸိူင်ႉၼႆ ႁဝ်းၶႃႈတဵၵ်းပၼ် ဢမ်ႇတဵၵ်းၵေႃႈလႆႈၶႃႈၼေႃႈ။ ပၢဝ်ႇဝိူဝ်ႇ ပိုပ်ႉ ရီႇပုတ်ႉ FRP ဢၼ်ၼႆႉ ဢမ်ႇဢပ်ႉတဵတ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈလူင်းမႃးတီႈ Wipe Data Factory Reset ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၼဵၵ်း ၶိုၼ်ႈသဵင်လူင်းသဵင်ၼႆၶႃႈၼေႃႈ။ တႃႇတေၶိုၼ်ႈ တႃႇတေလူင်းမၼ်းၼႆၶႃႈၼေႃႈ။ သင်ဝႃႈႁဝ်းၶိုၼ်ႈထိုင်ထႅဝ် Wipe Data Factory Reset တီႈၼႆႈၼႆၵေႃႈ ႁဝ်းၶႃႈၵေႃႈတဵၵ်းပၢဝ်ႇဝိူဝ်ႇမၼ်းၼႆၶႃႈၼေႃႈ။ ပိုပ်ႉ ဢၼ်ၼႆႉၶႃႈ ဢၼ်ၼႆႉႁဝ်းၶႃႈၵေႃႈ လူင်းမႃးၶႃႈၼေႃႈ။ လူင်းမႃးတီႈဝႃႈ delete all user ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈၼႆႈၶႃႈၼႃႇ လၢင်ႉဢွၵ်ႇတင်းသဵင်ႈတင်းမူတ်းၶႃႈ။ ဢၼ်ၼႆႉဢမ်ႇတိတ်း ၵျီးမေးလ် ၼႆၶႃႈၼေႃႈ။ သင်ဝႃႈတိတ်း ၵျီးမေးလ် ၼႆ တေမီးပၼ်ႁႃၶိုၼ်ႈမႃးၵမ်းလဵဝ်ၼႆၶႃႈ။ တေဝႃႈ FRP lock ၼႆၶႃႈၼေႃႈ။ ပိုပ်ႉ ဢၼ်ၼႆႉႁဝ်းၶႃႈလၢင်ႉၶိူင်ႈၶႃႈၼေႃႈ။ ဢၼ်ၼႆႉလၢင်ႉလႆႈငၢႆႈငၢႆႈၶႃႈၼေႃႈ။ ပိုပ်ႉ ဢၼ်ၼႆႉၵေႃႈလၢင်ႉမူတ်းယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢၼ်ၼႆႉၵေႃႈ reboot system now ၼႆၶႃႈ။ တဵၵ်းပၢဝ်ႇဝိူဝ်ႇၼႆႉၶႃႈၼႃႇ ႁႂ်ႈမၼ်းလပ်းၶိူင်ႈၵႂႃႇ ၶိုၼ်းပိုတ်ႇမႂ်ႇမႃးၵမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢႆးလၢင်ႉ J2 ၼႆၶႃႈ။ ဢၼ်ၼႆႉ ဢပ်ႉတဵတ်ႉ ဢမ်ႇပႆႇလႆႈဢပ်ႉတဵတ်ႉ ပရူဝ်ႇၵရႅမ်ႇ ဢၼ်ဢွၵ်ႇမႃးၼႂ်းပီၼႆႉၶႃႈၼေႃႈ။ ပႂ်ႉတူၺ်းၵမ်းၶႃႈၼေႃႈ။ သင်ဝႃႈပဵၼ်ဢၼ်ဢပ်ႉတဵတ်ႉ သွပ်ႉဝႄး လႃႈသုတ်း ၵမ်းလိုၼ်းသုတ်း ဢၼ်ဢွၵ်ႇမႃးလင်ပိူၼ်ႈသုတ်းၼၼ်ႉၼႆ ပဵၼ် ၼၼ်ႉ ၶႂၢမ်းပွတ်ႇၽႆး ၵၢၼ်ၶူပ်ႉၶုမ်ပွင်ႉၵၼ်မၼ်းတေသုင်ၶိုၼ်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈတေတိတ်း ၵျီးမေးလ် ၸိူဝ်းၼႆႉၼႆၶႃႈ။ သင်ဝႃႈလႆႈသႂ်ႇဝႆႉၶႃႈၼႃႇ၊ သင်ဝႃႈဢမ်ႇလႆႈသႂ်ႇၵေႃႈတေဢမ်ႇမီးပၼ်ႁႃၶႃႈ။ သင်ဝႃႈလႆႈသႂ်ႇဝႆႉၼႆ မၼ်းတေထၢမ်ၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉဢပ်ႉတဵတ်ႉ ဢမ်ႇပႆႇလႆႈဢပ်ႉတဵတ်ႉ သွပ်ႉဝႄးမၼ်းၼႆၶႃႈၼႃႇ။ သင်ဝႃႈပဵၼ်တူဝ်တီႈဢၼ်ဢပ်ႉတဵတ်ႉၼၼ်ႉၼႆ တေတိတ်း ၵျီးမေးလ် ၼႆၶႃႈ။ သင်ဝႃႈတိတ်း ၵျီးမေးလ် တိတ်း သႅမ်ႇသုင်း ဢၶ်ႉၶွင်ႉ ၸိူင်ႉၼၼ်ၼႆ ႁဝ်းၶႃႈမီး ယႃႈၶႃႈႁဝ်းယၢမ်ႈႁဵတ်းယူႇတူဝ်ၼိုင်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈၵႂႃႇဢဝ်လွမ်ႉၵဝ်ႇၵဝ်ႇ ဝႃးသျိၼ်ႇၵဝ်ႇၵဝ်ႇ ၵႂႃႇလူတ်ႇ ၾိူမ်ႇဝႄးၶွင်မၼ်းမႃးတီႈဝႅပ်ႉသၢႆႉ သႅမ်ႇသုင်း ၼႆၶႃႈ။ လူတ်ႇဢဝ်တီႈဢၼ်ဝႃးသျိၼ်ႇတီႈဢွၵ်ႇၼႂ်းပီ 2015 ၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈမႃးၾႅတ်ႉၶိူင်ႈမၼ်း သႂ်ႇပရူဝ်ႇၵရႅမ်ႇဢၼ်ၵဝ်ႇသေယဝ်ႉ ၸင်ႇၵွႆႈၵႄႉလႆႈၼႆၶႃႈၼေႃႈ။ သင်ဝႃႈပဵၼ်ဢၼ်မႂ်ႇလႆႈဢပ်ႉတဵတ်ႉယဝ်ႉၶႃႈၼႃႇ။ ဢၼ်ၼႆႉၵေႃႈယဝ်ႉတူဝ်ႈၶႃႈၼေႃႈ။ ႁဝ်းၶႃႈၵေႃႈမႃးၸၢမ်းတူၺ်းၶႃႈၼေႃႈ။ ဢဝ်ပဵၼ်ၽႃႇသႃႇဢင်းၵိတ်ႉၼေႃႈ။ ပိုပ်ႉ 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 ဢၢဝ်ႈ ဢၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈဢမ်ႇပႆႇသႂ်ႇၼႆၶႃႈၼေႃႈ။ ဝၢႆႇၾၢႆႇ ၶႃႈ ၼႅၵ်ႉ ဢဝ် ဢမ်ႇတေႃႇဝၢႆႇၾၢႆႇ ဢမ်ႇပၼ်ၵႂႃႇၶႃႈၼႆႉ။ ဢမ်ႇလႆႈၶႃႈၼေႃႈ။ တေႃႇၵေႃႈတေႃႇ။ ဢၼ်ၼႆႉၶႃႈ မီးပၼ်ႁႃၵမ်းသိုဝ်ႈၶႃႈၼေႃႈ။ ဢၼ်ၼႆႉတေႃႇဢိၼ်ႇထႃႇၼႅတ်ႉဢမ်ႇလႆႈၶႃႈ။ ဢၼ်ၼႆႉမၼ်းတေပိုတ်ႇၶဝ်ႈဝႅပ်ႉသၢႆႉဢမ်ႇလႆႈၼႆၶႃႈၼေႃႈ။ ဢပ်ႉတဵတ်ႉလွၵ်ႉၶႃႈၼႃႇ ၼၼ်ႉ။ ဢေႃႈၶႃႈ သင်ၸိူဝ်ႉဝႃႈမၼ်းလွၵ်ႉၸိူင်ႉၼႆ မီးပၼ်ႁႃၶိုၼ်ႈမႃးၶႃႈၼေႃႈ ႁဝ်းၶႃႈတေလႆႈၸႂ်ႉၶွမ်းၸွႆႈဢိတ်းၼိုင်ႈၶႃႈၼေႃႈ။ မီးပရူဝ်ႇၵရႅမ်ႇ သၢႆႉသိၼ်ႇ ပႅပ်ႉၼိုင်ႈၶႃႈၼႃႇ။ သၢႆႉသိၼ်ႇ ၸႂ်ႉပရူဝ်ႇၵရႅမ်ႇ သၢႆႉသိၼ်ႇ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ တီႈၼႆႈၶႃႈၼေႃႈ သၢႆႉသိၼ်ႇ ၼႂ်းၶွမ်းၼႆႉၶႃႈၼႃႇ။ ယဝ်ႉၵေႃႈ ၸႂ်ႉသၢႆတေႃႇၶႃႈ။ ဢၼ်ၼႆႉမီးပၼ်ႁႃၶႃႈၼေႃႈ။ ဢပ်ႉတဵတ်ႉတိတ်းဢီးမေးလ်ၶႃႈၼႃႇ။ တႃႇတေလႆႈၼႆႉ ႁဝ်းၶႃႈတေလႆႈၸႂ်ႉပရူဝ်ႇၵရႅမ်ႇ သၢႆႉသိၼ်ႇ ၼႂ်းၶွမ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေႃႇသၢႆၵွၼ်ႇ။ ပုပ်ႉ ႁဝ်းၶႃႈမႃးတေႃႇပုပ်ႉ တေႃႇသၢႆ။ ဢၼ်ၼႆႉၶႃႈၼေႃႈ ပိုပ်ႉ ဢေႃႈ လဵဝ်တိုၵ်ႉ ဢိၼ်ႇသတေႃးသႂ်ႇ တိုၵ်ႉတေႃႇ တရၢႆႇဝႃႇ ယူႇၼႆၶႃႈၼေႃႈ။ လေႃးပႂ်ႉၵမ်းၼိုင်ႈၶႃႈၼေႃႈ။ ဢၼ်ၼႆႉၶႃႈ ပေႃးဝႃႈႁဝ်းသဵပ်ႇသၢႆပုပ်ႉၼႆ မၼ်းတေၶိုၼ်ႈမႃးတီႈ ႁႂ်ႈႁဝ်းၵႂႃႇတီႈဝႅပ်ႉသၢႆႉၼႆၶႃႈၼေႃႈ။ ပိုပ်ႉ ၵႂႃႇတီႈဝႅပ်ႉသၢႆႉ ဢၼ်ၼႆႉ ဢၼ်ပႆႇသႂ်ႇၵွၼ်ႇၶႃႈၼေႃႈ။ ပိုပ်ႉ ႁႂ်ႈတေႃႇဝၢႆႇၾၢႆႇ မၼ်းၵေႃႈၶဝ်ႈၾိတ်ႉတီႈလႂ် ပိုပ်ႉ ထွၼ်ဢွၵ်ႇၵွၼ်ႇၶႃႈၼေႃႈ။ သင်ၸိူဝ်ႉဝႃႈ ဢၼ်ၼႆႉၶႃႈ ႁဝ်းၸႂ်ႉပဵၼ်ဝၢႆႇၾၢႆႇ တႃႇတေၶဝ်ႈ ပရဝ်ႇသႃႇ ၼႆၶႃႈၼေႃႈ။ ပေႃးပဵၼ်မၢင်ၵေႃႉတႄႉၵေႃႈ တေၸႂ်ႉဝၢႆႇၾၢႆႇ တီႈမိုဝ်းထိုဝ်ႁဝ်း သျႄးဢွၵ်ႇၵႂႃႇၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်တီႈပဵၼ် 2015 ယူႇ 2016 လိူၼ် ဢေႃးၵၢတ်ႉ လိူၼ် 9 ဝၼ်းထီႉ 9 ဢိုပ်ႉ တႅၼ်း ဢေႃႈ ၶၢဝ်းယၢမ်း ဢၼ်ၼႆႉ 12 မူင်း 55 ဢၼ်ၼႆႉ ၸႂ်ႉဝေးလႃးဢိတ်းၼိုင်ႈၶႃႈၼေႃႈ၊ ၸႂ်ႉၶၢဝ်းယၢမ်းဢိတ်းၼိုင်ႈ။ 15 တွၼ်ႈၸဝ်ႉ AM ပိုပ်ႉ ဢၼ်ၼႆႉၵေႃႈ ၵႂႃႇဢဝ်ၶႃႈၼေႃႈ။ ၶႃႈ ဢၼ်ၼႆႉ ၶႃႈႁဝ်းၸႂ်ႉဝၢႆႇၾၢႆႇ ဢၼ်ၼႆႉလႄႈ လႆႈၶဝ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၸႂ်ႉဝၢႆႇၾၢႆႇ တီႈဢၼ်ၸႂ်ႉႁွတ်ႉသပွတ်ႉဢွၵ်ႇမႃးၼႆ တေဢမ်ႇလႆႈႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိုပ်ႉ ပဵၼ်ဢၼ်သႂ်ႇဝၢႆႇၾၢႆႇလဵပ်ႈလွႆးၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈ တေလႆႈၵႂႃႇႁႃ သႅမ်သုင်း ပၢႆႇပႅတ်ႉ ၼႆၶႃႈၼေႃႈ။ ပႆၵႂႃႇႁႃ ပရူဝ်ႇၵရႅမ်ႇ သႅမ်သုင်း ၾၢႆႇမီးယဝ်ႉ။ ပၢႆႇပႅတ်ႉ ဢၼ်ၼႆႉၶႃႈ ဢၼ်ၼႆႉၶႃႈ လွင်ႈၶဝ်ႈၸၢမ်းတူၺ်းၼႆႉၶႃႈၼေႃႈ။ ဝၢဝ်း တီႈၼႆႈၼႆႉ မိူဝ်ႈၵႆႈၼႆႉ ႁႃဢမ်ႇလႆႈၶႃႈ။ ဢၼ်ၼႆႉ ပိုပ်ႉ ดาวน์โหลด history ပိုပ်ႉ လူတ်ႇမႃးလႆႈၶႃႈၼေႃႈ။ ဢၼ်ၼႆႉၶႃႈ သႅမ်သုင်း ႁိတ်ႉသထရီႇ ၼႆႉၶႃႈၼေႃႈ။ ႁဝ်းၶႃႈ ၶဝ်ႈမႃးၼႂ်းၼႆႉၶႃႈ။ ဢၼ်ၼႆႉ ႁဝ်းၶႃႈ ပိုတ်ႇဢၼ်ၼုင်ႈသုတ်း ပိုပ်ႉ ႁဝ်းၶႃႈၵေႃႈ တိတ်းတင်ႈဢႅပ်ႉဢၼ်ၼႆႉ ဢိၼ်ႇသတေႃးဢႅပ်ႉ ပၢႆႇပႅတ်ႉ APK ၼႆႉ ၶဝ်ႈၼႆၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈမႃးပိုတ်ႇၶႃႈ။ ပိုတ်ႇပုပ်ႉ ဢၼ်ၼႆႉၵေႃႈ တေႁႂ်ႈႁဝ်းၶဝ်ႈၵႂႃႇတီႈၼႂ်း သႅတ်ႉတိင်ႇ သေ ၵႂႃႇ ရီႇသႅတ်ႉ ၶိူင်ႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈ ပေႃးဝႃႈၶဝ်ႈမႃးလႆႈၼႂ်းၼႆႉယဝ်ႉၼႆ ႁဝ်းၶႃႈၵေႃႈ ၶဝ်ႈမႃးတီႈ ပႅၵ်ႉဢပ်ႉ ဢႅၼ်ႇ ရီႇသႅတ်ႉ ၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈၼႆႈထႅင်ႈၵမ်း။ ဢၼ်ၼႆႉၶႃႈၼေႃႈ ႁဝ်းၶႃႈၵေႃႈ လဵၵ်ႉတီႈ ၾႅတ်ႉထရီႇ တီႈ ဢိူဝ်ႇ ရီႇသႅတ်ႉ ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ လၢင်ႉၶိူင်ႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပိုပ်ႉ ၸႂ်ႉ ပၢႆႇပႅတ်ႉ ၵူႇၵိူဝ်ႇ ပၢႆႇပႅတ်ႉ ဢၼ်ၼႆႉၶႃႈၼေႃႈ။ ပၢႆႇ ပႅတ်ႉ APK ၼႆၶႃႈၼႃႈ။ ပိုပ်ႉ ဢၼ်ၼႆႉၵေႃႈ ၸႂ်ႉပရူဝ်ႇၵရႅမ်ႇ သၢႆႉသဵၼ်ႈ ၼႂ်းၶွမ်းၼႆႉ ၸွႆႈဢိတ်းၼိုင်ႈၼႆၶႃႈၼေႃႈ တႃႇတေၶဝ်ႈၼႂ်း ပရဝ်ႇသႃႇ ၼႆၶႃႈၼေႃႈ။ ဢၼ်ၼႆႉ ပရဝ်ႇသႃႇၼႆႉ ပေႃးဝႃႈႁဝ်းၶႃႈတေၶဝ်ႈတၢင်းဢိၼ်ႇထိူဝ်ႇၼႅတ်ႉၼႆ ဢၼ်ၼႆႉ မွၵ်ႇဝႃႈႁႂ်ႈၶဝ်ႈတီႈပဵၼ် ဢၼ်ပဵၼ်ရုပ်ႈလူၵ်ႈၼၼ်ႉၼႆၶႃႈၼေႃႈ ၶႅပ်းႁၢင်ႈလူၵ်ႈၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉမၼ်းတေမီး ပုၵ်ႉမၢၵ်ႉ ယဝ်ႉၵေႃႈၶဝ်ႈၵႂႃႇတီႈ ႁိတ်ႉသထရီႇ ၼႆၶႃႈၼေႃႈ တီႈဢၼ်ၼၼ်ႉၶႃႈၼႃႈ။ ယဝ်ႉၵေႃႈၵႂႃႇတူၺ်းတီႈ တၢဝ်းလူတ်ႉ ႁိတ်ႉသထရီႇ ၼၼ်ႉၶႃႈၼႃႈ ၸွင်ႇတေႁၼ်ဢႅပ်ႉႁဝ်းၶႃႈၼႃႈ ဢၼ်ႁဝ်းၶႃႈလူတ်ႇမႃးၼၼ်ႉၶႃႈၼႃႈ။ သင်ၸိူဝ်ႉဝႃႈႁဝ်းၶႃႈၸႂ်ႉပဵၼ် ၵူးၵိူဝ်ႇ ၶရူမ်း ၶဝ်ႈၵႂႃႇၼႆ ႁဝ်းၶႃႈတေၵႂႃႇႁႃၾၢႆႇတီႈဢၼ်ႁဝ်းၶႃႈလူတ်ႇမႃးၼၼ်ႉ ဢမ်ႇလႆႈၼႆၶႃႈၼေႃႈ။ ႁဝ်းလူတ်ႇမႃး လူတ်ႇယဝ်ႉ တႄႇဝႃႈမၼ်းတေယူႇၼႂ်းၶိူင်ႈၼၼ်ႉ တႄႇႁဝ်းတေၶဝ်ႈၵႂႃႇၸူးတီႈဢႅပ်ႉတီႈဢၼ်ႁဝ်းလူတ်ႇမႃးၼၼ်ႉ ဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈၸႂ်ႉပဵၼ် ဢႅၵ်ႉသပလေႃးရႃႇ တီႈဢၼ်ပဵၼ် ၼႂ်းသႅမ်ႇသုင်ႇမၼ်းမႃး ၵမ်းလဵဝ်ၼၼ်ႉ ပဵၼ်ရုပ်ႈလူၵ်ႈၼၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈၸႂ်ႉဢၼ်ၼၼ်ႉသေ လူတ်ႇဢႅပ်ႉပႅင်ႇပႅတ်ႉ သႅမ်ႇသုင်ႇၼႆႉ တီႈလႂ်သေဢမ်ႇဝႃႈ ၼႂ်းၵူးၵိူဝ်ႇ မၼ်းၵေႃႈတေမီးၼႆၶႃႈၼေႃႈ။ ဢမ်ႇလႆႈတီႈၼိုင်ႈ တေလႆႈတီႈၼိုင်ႈၼႆၶႃႈ။ သင်ၸိူဝ်ႉဝႃႈလႆႈမႃးၼႆ ႁဝ်းၶႃႈၵေႃႈလူတ်ႇ ပေႃးဝႃႈလူတ်ႇယဝ်ႉၼႆၵေႃႈ ႁဝ်းၶႃႈၵေႃႈၵႂႃႇတီႈ ပုၵ်ႉမၢၵ်ႉၼႆ တၢင်းတႂ်ႈၼၼ်ႉ ပုၵ်ႉမၢၵ်ႉမၼ်းမီးၸိူင်ႉၼင်ႇၶႃႈႁဵတ်းၵႂႃႇမိူဝ်ႈၵႆႈၼၼ်ႉ။ သင်ၸိူဝ်ႉဝႃႈဢမ်ႇၶဝ်ႈၸႂ်ၼႆၵေႃႈ တူၺ်းၶိုၼ်းသမ်ႉသမ်ႉထႅင်ႈၵမ်းၼိုင်ႈၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈ ပေႃးဝႃႈၶဝ်ႈၵႂႃႇတီႈၼႂ်းဢႅပ်ႉၼႆၵေႃႈ မၼ်းၵေႃႈ ႁဝ်းၶႃႈၵႂႃႇတိတ်းတင်ႈဢႅပ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈဢမ်ႇပႆႇလႆႈ ပႃႇမိတ်ႉ တႃႇတေတိတ်းတင်ႈဢႅပ်ႉၼႆၵေႃႈ ႁဝ်းၶႃႈၵေႃႈၵႂႃႇပိုတ်ႇတီႈဢၼုသူတ်ႉၼၼ်ႉၶႃႈၼႃႈ။ ပေႃးႁဝ်းၶႃႈပိုတ်ႇတီႈၼၼ်ႈၼႆ ႁဝ်းၶႃႈၵေႃႈမႃးတိတ်းတင်ႈဢႅပ်ႉမၼ်းၼႆၶႃႈ။ တိတ်းတင်ႈဢႅပ်ႉမၼ်းယဝ်ႉ တူဝ်လီငၢမ်းၼႆ ႁဝ်းၶႃႈၵေႃႈပိုတ်ႇဢႅပ်ႉမႃးၼႆ မၼ်းတေၶဝ်ႈၵႂႃႇတီႈၼႂ်းၵၢၼ်တင်ႈၶႃႈ ၵၢၼ်တင်ႈ သႅတ်ႉတိင်ႇ ယဝ်ႉၵေႃႈၵႂႃႇတီႈ ပႅၵ်ႉဢပ်ႉ ဢႅၼ်ႇ ရီႇသႅတ်ႉ ၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈၵေႃႈမႃးၸိူင်ႉၼႆထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢမ်ႇႁူႉဝႃႈလႆႈဢမ်ႇလႆႈၼႆၶႃႈၼေႃႈ။ ပိုပ်ႉ ဢၼ်ၼႆႉၵေႃႈႁဝ်းၶႃႈၶဝ်ႈၵႂႃႇတီႈၼႆႈၼႆၶႃႈ။ ဢၼ်ၼႆႉၵေႃႈဝူၼ်ႉဝႃႈမိူၼ်ၵဝ်ႇၶႃႈၼႃႈ။ ပိုပ်ႉ ဢၼ်ၼႆႉႁဝ်းၶႃႈ တႃႇတေတေႃႇဢိၼ်ႇထိူဝ်ႇၼႅတ်ႉၼႆႉ ႁဝ်းၶႃႈၸႂ်ႉၶွၼ်ႇၼႅၵ်ႉ ၸႂ်ႉၶွင်ထူးၶႃႈၼေႃႈ။ သင်ၸိူဝ်ႉဝႃႈတေႃႇပဵၼ် တႃႇတေသိူမ်ႈၵပ်း ဢၼ်ၼႆႉၶႃႈၼႃႈ ၵႂႃႇလႆႈၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈႁဝ်းၶႃႈသိူမ်ႈၵပ်းပဵၼ်ဢီႈသင်ၵေႃႈ ပဵၼ်ႁွတ်ႉသပွတ်ႉ ဢၼ်ပိုတ်ႇဢွၵ်ႇမႃးၸၢၵ်ႇ တီႈမိုဝ်းထိုဝ်ထႅင်ႈၶိူင်ႈၼၼ်ႉၼႆဝႆႉၵေႃႈ တေဢမ်ႇမီးပၼ်ႁႃၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႆႇဢဝ်ၶႃႈၼေႃႈ ဝႆႉၵွၼ်ႇ ပႂ်ႉၵမ်းၼိုင်ႈၶႃႈ။ ၸႂ်ႉႁွတ်ႉသပွတ်ႉတႄႉၵေႃႈ တေဢမ်ႇလႆႈတေႃႇၸိူင်ႉၼင်ႇၶႃႈႁဝ်းတေႃႇၼႆၶႃႈၼေႃႈ။ ပေႃးဝႃႈၶဝ်ႈမႃး ႁဝ်းၶႃႈၵေႃႈလိူၵ်ႈဝၢႆႇၾၢႆႇ တီႈဢၼ်ႁဝ်းၶႃႈၸႂ်ႉႁွတ်ႉသပွတ်ႉပွႆႇဢွၵ်ႇမႃးၼၼ်ႉၼႆၶႃႈ။ ပိုပ်ႉ ပႂ်ႉၵမ်းၼိုင်ႈၶႃႈၼေႃႈ။ ဝႃႈယဝ်ႉ ဢၼ်ၼႆႉတိတ်းဢီးမေးလ်ၶႃႈၼႃႈ၊ တိတ်းၵျီးမေးလ် ၶဝ်ႈဢမ်ႇလႆႈၼႆၶႃႈၼေႃႈ၊ တိတ်းၵျီးမေးလ်ၵူၼ်းၵဝ်ႇၶႃႈၼႃႈ။ ၶႃႈၸင်ႇဝႃႈၶႃႈၼေႃႈ မိူဝ်ႈဢွၼ်တၢင်းၼၼ်ႉၶႃႈၼႃႈ၊ သင်ၸိူဝ်ႉဝႃႈ ႁဝ်းၶႃႈတေလၢင်ႉၶိူင်ႈ တေရီႇသႅတ်ႉၶိူင်ႈၼႆ တေလႆႈမီးဢီးမေးလ်ၼႆၶႃႈၼေႃႈ။ တေလႆႈဢဝ်ဢွၵ်ႇဢီးမေးလ်ၼၼ်ႉၼႆၶႃႈ၊ ၶဝ်ႈၵႂႃႇၼႂ်းၵၢၼ်တင်ႈ ယဝ်ႉၵေႃႈ ဢဝ်ဢီးမေးလ်မၼ်းဢွၵ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇဢဝ်ဢီးမေးလ်မၼ်းဢွၵ်ႇၼႆ ႁဝ်းၶႃႈမႃးရီႇသႅတ်ႉၶိူင်ႈမၼ်းၼႆ မၼ်းတေလၢင်ႉၶိူင်ႈၼႆ မၼ်းတေတိတ်းၵျီးမေးလ်ၸိူင်ႉၼႆၵမ်းလဵဝ်ၼႆၶႃႈၼေႃႈ။ ပီႈၼွင်ႉတႆးႁဝ်းမၢင်ၵေႃႉၵေႃႈ ယင်းဢမ်ႇမီးၶွင်တူဝ်ၵဝ်ႇၼႆၶႃႈၼေႃႈ၊ ၵေႃႈယွၼ်းၶွင်ပိူၼ်ႈ ပိူၼ်ႈဢဝ်ဢီႈသင်တီႈလႂ်သႂ်ႇပၼ်ၵေႃႈ ဢမ်ႇႁူႉၼႆၶႃႈၼေႃႈ မၢင်ၵေႃႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈတိတ်းဢီးမေးလ် ၵျီးမေးလ်မႃးၸိူင်ႉၼႆၼႆၵေႃႈ ဢမ်ႇႁူႉဝႃႈတေဢဝ်ၵျီးမေးလ်ဢၼ်လႂ်သႂ်ႇတွင်းဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးပၼ်ႁႃၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢႆးပူတ်းမၼ်းတႄႉၵေႃႈ ပေႃးပဵၼ်ဢၼ်ၼႆႉတႄႉ တေပူတ်းဢမ်ႇလႆႈၼႆၶႃႈၼေႃႈ။ ၸိူင်ႉၼႆၼႆႉ ႁဝ်းၶႃႈၵႂႃႇတၢင်းလႂ်ဢမ်ႇထုၵ်ႇၶႃႈၼႃႈ။ ဢၼ်ၼႆႉၵေႃႈ ယၢပ်ႇတႄႉတႄႉၶႃႈ။ ၼႄႉၼမ်းႁႂ်ႈပီႈၼွင်ႉၶဝ် ယႃႇပေလၢင်ႉၶိူင်ႈ ပေႃးဢမ်ႇဢဝ်ဢွၵ်ႇ ၵျီႇမေးလ် ၼႆၶႃႈၼေႃႈ၊ ဢဝ်ဢွၵ်ႇ ၵျီႇမေးလ် ဢီးမေးလ် ႁွတ်ႉမေးလ် ဢီႈသင်ၵေႃႈ ဢဝ်ဢွၵ်ႇယဝ်ႉ ၸင်ႇၵွႆႈလၢင်ႉၶႃႈၼႃႈ၊ တေဢမ်ႇမီးပၼ်ႁႃၸိူင်ႉၼႆၶႃႈ။ သင်ၸိူဝ်ႉဝႃႈ ဢမ်ႇဢဝ်ဢွၵ်ႇသေလၢင်ႉၼႆ မၼ်းတိုၼ်း ပေႃးဝႃႈပဵၼ်ၾူၼ်းမိုဝ်းထိုဝ်လႆႈဢပ်ႉတဵတ်ႉယဝ်ႉ ၼႂ်းပီ 2016 ၼႆႉၼႆ မၼ်းတေတိတ်း ၵျီႇမေးလ် ၸိူင်ႉၼႆ ၵူႈတူဝ်ၼႆၶႃႈၼေႃႈ။ သႅမ်သုင်းၶႃႈၼႃႈ၊ ဢႅၼ်ႇတရွႆႉ ဢမ်ႇဝႃႈတူဝ်လႂ်ၶႃႈ၊ ဢမ်ႇၸႂ်ႈမိၵ်ႈ သႅမ်သုင်းၵေႃႈတိတ်းၶႃႈၼေႃႈ။ ဢၼ်ၼႆႉ ၸႂ်ႉပရူဝ်ႇၵရႅမ်ႇ ပၢႆႇပႅတ်ႉၵေႃႈ ၸွႆႈဢမ်ႇလႆႈၶႃႈၼေႃႈ။ ဢၼ်ပိူၼ်ႈၵႆႉလႆႈႁဵတ်းၵၢၼ်ၼႂ်း ယူႇထုပ်ႉ ၼႆၶႃႈၼေႃႈ၊ ပၢႆႇပႅတ်ႉ ဢၼ်ၼၼ်ႉ မိူဝ်ႈပီ 2015 ၼႆႉ လႆႈယူႇၼႆၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈလႃးလႃးၶႃႈၼေႃႈ။ ဢၼ်ၼႆႉၵေႃႈ ဝိထီးၵႄႈမၼ်းတႄႉၵေႃႈ ႁဝ်းၶႃႈတေၵႂႃႇလူတ်ႇပရူဝ်ႇၵရႅမ်ႇ တီႈဢၼ်ပဵၼ်ပရူဝ်ႇၵရႅမ်ႇၵဝ်ႇ ပီ 2015 ၼၼ်ႉ မႃးၾႅတ်ႇၶိူင်ႈ လၢင်ႉပရူဝ်ႇၵရႅမ်ႇမၼ်း တင်းမူတ်းမူတ်းယဝ်ႉ ၸင်ႇၵွႆႈမႃးလၢင်ႉၶိူင်ႈမႂ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ တႃႇတေၾႅတ်ႇၶိူင်ႈပရူဝ်ႇၵရႅမ်ႇဢၼ်ၼႆႉၼႆ ႁဝ်းၶႃႈၵေႃႈမႃး တေလႆႈလူတ်ႇပရူဝ်ႇၵရႅမ်ႇမၼ်းၵွၼ်ႇၼႆၶႃႈၼေႃႈ။ ၵေႃႈလူတ်ႇဢဝ်တီႈဝႅပ်ႉသၢႆႉ သႅမ်သုင်း ၶႃႈၼႃႈ။ ၶႃႈႁဝ်းတႄႉၵေႃႈ တေၶဝ်ႈတီႈၼႆႈၼႆၶႃႈ။ ပိုပ်ႉ သႅမ်မူဝ်ႇပၢႆႇ ၼႆၶႃႈ။ ပိုပ်ႉ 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 SAMSUNG sammobile.com ဢၼ်ၼႆႉၶႃႈၼေႃႈ၊ ဢၼ်ၼႆႉၶႃႈ မႃးတီႈ sammobile.com တီႈၼႆႈၶႃႈၼေႃႈ။ ၶႃႈ ဢၼ်ၼႆႉတေလႆႈပဵၼ်ၽူႈၶဝ်ႈၸုမ်းၶဝ်ၼႆၶႃႈၼေႃႈ၊ ပဵၼ်မႅမ်ႇပႃႇဝႆႉၼႆၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ တေၶဝ်ႈဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢၼ်ၼႆႉၶႃႈ ဢၼ်ၼႆႉၸိုဝ်ႈၶႃႈၶဝ်ႈၵႂႃႇၼႆၶႃႈၼေႃႈ။ ဢၼ်ၼႆႉ ပေႃးဢမ်ႇပႆႇပဵၼ်ၽူႈၶဝ်ႈၸုမ်းၼႆၵေႃႈ မႅမ်ႇပႃႇၼႆၵေႃႈ ႁဝ်းၶႃႈၵေႃႈဢဝ် ၵျီႇမေးလ် သေ သမၵ်း ႁဵတ်းပဵၼ်ၽူႈၶဝ်ႈၸုမ်းလႆႈၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈၶဝ်ႈပဵၼ်ၽူႈၶဝ်ႈၸုမ်းယဝ်ႉ ႁဝ်းၶႃႈၵေႃႈမႃးႁႃတီႈ ၾၢမ်ႇဝႄး ၼႆၶႃႈၼႃႈ။ ဢၼ်ၼႆႉလူတ်ႇမႃးတီႈဝႅပ်ႉသၢႆႉ သႅမ်သုင်း ၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈတေဢမ်ႇမီးပၼ်ႁႃၼႆၶႃႈ။ ဢၼ်ၼႆႉၵေႃႈ ၽိမ်းဝႃႈ J ပေႃးဝႃႈ J2 ၼႆၶႃႈ။ လႄႈၵေႃႈႁႃ ဢၼ်ၼႆႉၶႃႈ ႁဝ်းၶႃႈၵေႃႈမႃးတူၺ်းတီႈလုၼ်ႈမၼ်း မေႃႇတႄႇမၼ်းတီႈလႂ် ပဵၼ်တူဝ်လႂ်ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈမႃးတူၺ်းတီႈ ဢၼ်ၼႆႉၶႃႈ ပဵၼ် SMJ200GU ၼႆၶႃႈၼေႃႈ။ ປຶບ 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 ၶူၼ်ႉႁႃ ປຶບ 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 ဢၼ်ၼႆႉၶႃႈၼေႃႈ JU ၼႆၶႃႈၼႃႈ ႁႃၼေႃႈၶႃႈ ປຶບ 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 ဢၼ်ၼႆႉၶႃႈ ႁဝ်းၶႃႈၵေႃႈမႃးလိူၵ်ႈမိူင်းမၼ်းၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈ ၶႃႈဢဝ်မိူင်းထႆးၼႆၶႃႈၼေႃႈ။ ဢၼ်ၼႆႉ TXL ၼႆၶႃႈ။ ປຶບ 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 မိူင်းထႆး ႁဝ်းၶႃႈၵေႃႈမႃးတူၺ်း ဝၼ်းထီႉဢွၵ်ႇမၼ်းၼႆၶႃႈၼေႃႈ။ ဢၼ်ၼႆႉဢွၵ်ႇမိူဝ်ႈဝၼ်းထီႉ 5 2016 ၼႆၶႃႈ။ ဢၼ်ၼႆႉၵေႃႈဢမ်ႇလႆႈၶႃႈၼႃႈ။ တင်ႈတႄႇဝၼ်းထီႉ 1 လိူၼ်ထီႉ 1 မႃးၼၼ်ႉၼႆ မၼ်း ၵၢၼ်ပွင်ၵၼ် သီႇၶျူႇရီႇတီႇ မၼ်းသုင်ၶိုၼ်ႈၼႆၶႃႈၼေႃႈ။ ႁဝ်းၶႃႈတေတိတ်းဢီးမေးလ် တေတိတ်းၸိူင်ႉၼၼ်ၼႆၶႃႈ။ ဢၼ်ၼႆႉ ႁဝ်းၶႃႈတေလႆႈဢဝ်ဢၼ်ၼႂ်းပီ 2015 ၼၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈလိူၵ်ႈတီႈဢၼ်ပဵၼ်ဝႃးသျၼ်ႇၵဝ်ႇၶႃႈၼႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ တေလၢင်ႉဢွၵ်ႇဢမ်ႇလႆႈၼႆၶႃႈ။ တေလႆႈလိူၵ်ႈဝႃးသျၼ်ႇၵဝ်ႇ ဝႃးသျၼ်ႇၵဝ်ႇ ယဝ်ႉၵေႃႈမႃးလူတ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းၼႆႉလၢႆးလူတ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇႁူႉၸၵ်းပရူဝ်ႇၵရႅမ်ႇ တေလႆႈဢဝ်တီႈလႂ်ၼႆ ဢဝ်ပရူဝ်ႇၵရႅမ်ႇဢေႃႇတိၼ်ႇမၼ်းၼႆႉ တေလႆႈမီးတၢင်းတႂ်ႈမၼ်းၼႆၶႃႈၼေႃႈ။ ဢဝ်ပရူဝ်ႇၵရႅမ်ႇဢေႃႇတိၼ်ႇတီႈၼႆႈၶႃႈၼႃႈ။ လိူၼ်ႈၶိုၼ်ႈၵႂႃႇတၢင်းၼိူဝ် တေမီးတီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈမႃးလူတ်ႇပရူဝ်ႇၵရႅမ်ႇမၼ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ဢမ်ႇလူတ်ႇၼႄပီႈၼွင်ႉၶဝ်ၶႃႈၼေႃႈ။ ၶႃႈႁဝ်းတႄႉလူတ်ႇမႃးမီးယူႇၼႆၶႃႈၼေႃႈ။ J2 ၵေႃႈဝႆႉယဝ်ႉၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈလူတ်ႇမႃးယဝ်ႉၼႆၶႃႈၼေႃႈ၊ ႁဝ်းၶႃႈၵေႃႈမႃးတဵၵ်းဢေႃႇတိၼ်ႇ ပိုတ်ႇဢေႃႇတိၼ်ႇမၼ်းၶိုၼ်ႈၼႆၶႃႈၼေႃႈ။ ပရူဝ်ႇၵရႅမ်ႇဢေႃႇတိၼ်ႇၶႃႈၼႃႈ။ ဢၼ်ၼႆႉတေပဵၼ် J200GU ၼႆၶႃႈ။ ထုၵ်ႇတွင်ႈၶႃႈၼေႃႈ။ လူတ်ႇမႃး ႁဝ်းၶႃႈၵေႃႈမႃးပိုတ်ႇဢေႃႇတိၼ်ႇတီႈၼႆႈၶႃႈၼႃႈ။ ပိုပ်ႉ ဢၼ်ၼႆႉၶႃႈ ႁဝ်းၶႃႈမႃးပိုတ်ႇပရူဝ်ႇၵရႅမ်ႇမၼ်းဝႆႉတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်တၢင်းသုတ်း ႁဝ်းၶႃႈဢဝ်လူင်းဝႆႉၵွၼ်ႇ လႄႈၵေႃႈမႃးတႅၵ်ႇၾၢႆႇမၼ်းတီႈၼႆႈၼႆၶႃႈၼေႃႈ။ J2 ၼႆၶႃႈၼႃႈ။ ပိုပ်ႉ ႁဝ်းၶႃႈတေလႆႈတႅၵ်ႇၾၢႆႇမၼ်းၵေႃႈဝႆႉတီႈ တႅတ်ႉသ်ထွပ်ႉ ၵွၼ်ႇၼႆၶႃႈၼေႃႈ။ J2 ပိုပ်ႉ တႅၵ်ႇၾၢႆႇ extract to desktop ၼႆၶႃႈ။ ဢဝ်ဝႆႉတီႈ တႅတ်ႉသ်ထွပ်ႉ ၶႃႈၼႃႈ။ ပိုပ်ႉ ဢၼ်ၼႆႉၵေႃႈ လၢႆးၾႅတ်ႇပရူဝ်ႇၵရႅမ်ႇ သႅမ်သုင် J2 လူၺ်ႈ ဢေႃႇတိၼ်ႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၸႂ်ႉဢေႃႇတိၼ်ႇသေ တေၾႅတ်ႇပရူဝ်ႇၵရႅမ်ႇ J2 ၼႆၶႃႈ။ ႁဝ်းၶႃႈ ဢၼ်တၢင်းသုတ်းတႄႉၵေႃႈ တေလႆႈမီးပရူဝ်ႇၵရႅမ်ႇမၼ်း ၼႆၶႃႈၼေႃႈ။ ပေႃးဝႃႈၵႂႃႇလူတ်ႇမႃးတူၺ်း လုၼ်ႈမၼ်း မေႃႇတႄႇမၼ်းလီလီ ၼႆၶႃႈၼေႃႈ။ ပဵၼ်ဢီႈသင်ၵေႃႈ ႁဝ်းၶႃႈ ပိုတ်ႇတူၺ်းတီႈလင်ပႅတ်ႉၼႆႉလႆႈ ၼႆၶႃႈၼေႃႈ။ တၢင်းလင်ၽႃၾူၼ်းမိုဝ်းထိုဝ်ႁဝ်းၶႃႈၼႃႇ။ သင်ဝႃႈ ႁဝ်းၶႃႈႁူႉလုၼ်ႈမၼ်းယဝ်ႉၼႆ မေႃႇတႄႇမၼ်း ႁဝ်းၶႃႈၵေႃႈ ၵႂႃႇလူတ်ႇမႃး ၼႆၶႃႈၼေႃႈ။ ပေႃးဝႃႈလူတ်ႇမႃးယဝ်ႉၼႆၵေႃႈ ႁဝ်းၶႃႈမႃးတူၺ်းတီႈလၢႆးၾႅတ်ႇပရူဝ်ႇၵရႅမ်ႇမၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၾႅတ်ႇပရူဝ်ႇၵရႅမ်ႇ ဢၼ်ၼႆႉ ပေႃးဝႃႈမၼ်း ၶိူင်ႈလပ်း ၶိူင်ႈပိုတ်ႇဢမ်ႇလႆႈ ဢမ်ႇၼၼ်ၵေႃႈ ၶိုၼ်ႈမႃးၶၢင်ႉယူႇတီႈ ၵိုတ်းယူႇတီႈ သႅမ်သုင် လၢႆလၢႆ ဢမ်ႇၵႂႃႇတၢင်းလႂ် ဢမ်ႇၼၼ်ၵေႃႈ ပိုတ်ႇလပ်း ပိုတ်ႇလပ်းယူႇႁဵတ်းၼၼ်ၼႆၵေႃႈ ဢၼ်ၼႆႉ ဝိထီၵၢၼ်ၾႅတ်ႇၶိူင်ႈ သႂ်ႇပရူဝ်ႇၵရႅမ်ႇမႂ်ႇၼႆႉ ၸွႆႈလႆႈ ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶိူင်ႈမၼ်းဢမ်ႇလႆႈမီးပၼ်ႁႃ ဢမ်ႇပဵၼ်ဢီႈသင် ၼႆၶႃႈၼေႃႈ။ မၼ်းတိတ်းရႁတ်ႉ တိတ်းလွၵ်ႉ တိတ်းပႅတ်ႉသ်ဝိူတ်ႉ တိတ်းၵျီႇမေးလ် ၼႆၶႃႈ။ ဢၼ်ၼႆႉၵေႃႈ ႁဵတ်းသင်ဢမ်ႇလႆႈ ၼႆၶႃႈၼေႃႈ။ ၶႃႈႁဝ်းၸႂ်ႉ ပႅင်ႇပႅတ်ႉ ဢၼ်ၼၼ်ႉၼႆၵေႃႈ APK ၼၼ်ႉၼႆၵေႃႈ ၸွႆႈဢမ်ႇလႆႈ ၼႆၶႃႈၼေႃႈ။ မၼ်းဝႃႈပဵၼ် ၶႃႈၼေႃႈ J2 မႃးယူႇတီႈၼႃႈၸေႃးၼႆႉ ၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈၵေႃႈ မႃးသႂ်ႇပႅတ်ႉမၼ်း ၼႆၶႃႈၼေႃႈ။ သင်ဝႃႈ ႁဝ်းၶႃႈပိုတ်ႇ ဢေႃႇတိၼ်ႇ ယဝ်ႉတူဝ်ႈ ၼႆၶႃႈၼေႃႈ။ ႁဝ်းၶႃႈပိုတ်ႇၼႃႈတၢင်ႇ တေၶိုၼ်ႈမႃးၸိူင်ႉၼႆ ၼႆၶႃႈၼေႃႈ။ ဢေႃႇတိၼ်ႇ ပရူဝ်ႇၵရႅမ်ႇ တႃႇတေၾႅတ်ႇ ၶိူင်ႈသႅမ်သုင် ၼႆၶႃႈၼေႃႈ။ လုၼ်ႈလႂ်ၵေႃႈလႆႈ ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ မႃးတီႈ AP ၼႆၶႃႈၼႃႇ။ ၶဝ်ႈတီႈ AP ယဝ်ႉၵေႃႈ ၵႂႃႇတီႈၾၢႆႇ တီႈဢၼ်ႁဝ်းၶႃႈတႅၵ်ႇဝႆႉ တီႈၼႃႈၸေႃးမိူဝ်ႈၵႆႈ ၼႆၶႃႈၼေႃႈ။ J2 ဢၼ်ၼႆႉ ႁဝ်းၶႃႈၵေႃႈ လိူၵ်ႈၾၢႆႇ တီႈဢၼ်ႁဝ်းၶႃႈတႅၵ်ႇဝႆႉ ၼႂ်းတႅတ်ႉသ်ထွပ်ႉ မိူဝ်ႈၵႆႈ ၼႆၶႃႈၼေႃႈ။ ဢဝ်ၶဝ်ႈမႃးၼႂ်းၼႆႉ ၼႆၶႃႈၼေႃႈ။ ပေႃးယဝ်ႉ ပေႃးဝႃႈၾၢႆႇဢၼ် ပၵမ်ႇၶႃႈၼေႃႈ ၾၢႆႇမၼ်းတိုၵ်ႉၶဝ်ႈမႃးယူႇ ၼႂ်းပရူဝ်ႇၵရႅမ်ႇဢၼ်ၼႆႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ သင်ၸိူဝ်ႉဝႃႈ ပၵမ်ႇၼႆႉၶႃႈၼေႃႈ တိုၵ်ႉဢဝ်ၾၢႆႇမၼ်းၶဝ်ႈမႃးၼႂ်းပရူဝ်ႇၵရႅမ်ႇ တႃႇတေၾႅတ်ႇတီႈမူတ်ႉ တွင်ႇလူတ်ႇမူတ်ႉၼႆႉၶႃႈၼေႃႈ။ ၶဝ်ႈၵႂႃႇတီႈမူတ်ႉ တွင်ႇလူတ်ႇမူတ်ႉၼႆႉၵွၼ်ႇၼႆႉၶႃႈၼေႃႈ။ တဵၵ်းတီႈႁူမ်းဢၼ်ၼႆႉၶႃႈၼႃႇ ယဝ်ႉၵေႃႈ ၽႃႇဝိူဝ်ႇဢၼ်ၼိုင်ႈ ယဝ်ႉၵေႃႈ လူင်းသဵင်ၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈတဵၵ်းၽွမ်ႉၵၼ်သၢမ်ဢၼ်ၼႆႉၶႃႈၼေႃႈ။ ၵမ်းလဵဝ်ၼႆႉၶႃႈ တဵၵ်းပိုပ်ႉ ဢၼ်ၼႆႉၶႃႈ မၼ်းတေၶိုၼ်ႈမႃးၸိူင်ႉၼႆၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတေႁဵတ်းတေႃႇၼႆၵေႃႈ ႁဝ်းၶႃႈၵေႃႈတဵၵ်းၶိုၼ်ႈသဵင်ၼႆႉၶႃႈ ဝေႃးလုမ်းဢပ်ႉၼႆႉၶႃႈၼေႃႈ ၶွၼ်ႇတီႇၼိဝ်ႇ သိုပ်ႇတေႃႇၼႆႉၶႃႈ ပိုပ်ႉ ဢၼ်ၼႆႉၵေႃႈ တေၶဝ်ႈတွင်ႇလူတ်ႇမူတ်ႉ တႃႇတေၾႅတ်ႇပရူဝ်ႇၵရႅမ်ႇၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပရူဝ်ႇၵရႅမ်ႇ J2 ႁဝ်းၶႃႈ ၶဝ်ႈမႃးယူႇတီႈၼႂ်းပရူဝ်ႇၵရႅမ်ႇဢၼ်ၼႆႉယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်ႈ ဢၼ်ၼႆႉၵေႃႈ ယူႇတီႈတၢင်းဝႆးတၢင်းထိူင်းၶွမ်းႁဝ်းထႅင်ႈၵမ်းၼႆႉၶႃႈၼေႃႈ။ ပေႃးၶွမ်းဝႆးၼႆႉၵေႃႈ မၼ်းၵေႃႈတေႁဵတ်းၵၢၼ်ဝႆးဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉ ၶွမ်းၶႃႈႁဝ်းၼႆႉ လႆႈဝႃႈ ဢမ်ႇပေႃးဝႆးၼႆႉၶႃႈ ထိူင်းယူႇဢိတ်းၼိုင်ႈ။ ဢၼ်ၼႆႉၶႃႈ please wait ၼႆႉၶႃႈ ပႂ်ႉၵမ်း။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈမႃးယူႇဝႆႉၼႂ်းပရူဝ်ႇၵရႅမ်ႇ ဢူဝ်ႇတိၼ်ႇ ၼႆႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်တၢင်းသုတ်း ႁဝ်းၶႃႈ ဢမ်ႇတင်ႈသင်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉ မၼ်းတေမီးမေႇၼူးၸိူဝ်းၼႆႉၶႃႈၼႃႇ၊ ပေႃးဢမ်ႇမေႃတင်ႈၼႆၵေႃႈ တင်ႈဢမ်ႇလႆႈၶႃႈၼေႃႈ။ ဢၼ်ၼႆႉ တင်ႈ ဢေႃႇတူဝ်ႇ ရီႇပုတ်ႉၼႆႉ ဢၼ်ၼႆႉ ႁဝ်းၶႃႈ ႁႂ်ႈမၼ်းပုတ်ႉၶိူင်ႈမၼ်း ဢတ်ႉတၼူဝ်းမတ်ႉၼႆၶႃႈၼေႃႈ။ ဢၼ်ၼႆႉ ဢေႃႇတူဝ်ႇၼႆၶႃႈ။ ဢၼ်ၼႆႉ ယဝ်ႉၵေႃႈ ဢၼ်ၼႆႉပဵၼ် ရီႇသႅတ်ႉထၢႆမ်းၼႆၶႃႈၼေႃႈ။ ဢၼ်ၼႆႉ တႃႇတေတင်ႈၶၢဝ်းယၢမ်း တင်ႈဢီႈသင် ဢၼ်ၼၼ်ႉၼႆၶႃႈၼေႃႈ။ တိၵ်ႉဝႆႉၶႄႈ ဢၼ်သွင်ဢၼ်ၼႆႉၵူၺ်းၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈ ဢမ်ႇမႃးတိၵ်ႉၼႆၵေႃႈ မၼ်းၵေႃႈ ဢမ်ႇမႃးတိၵ်ႉၼႆၵေႃႈ မၼ်းၵေႃႈတေပဵၼ်ယူႇၶွင်မၼ်းၶႃႈၼေႃႈ။ ဢၼ်ၼႆႉ ႁဵတ်းဢမ်ႇလႆႈၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇလူဝ်ႇယုင်ႈမၼ်းၵေႃႈလႆႈၶႃႈၼေႃႈ။ ႁဝ်းၶႃႈၵေႃႈ ဢၼ်ၼႆႉၶႃႈ မီးဢၼ်ၼႆႉၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈၵေႃႈ ပဵၼ်ဢၼ်ဢဝ်ပရူဝ်ႇၵရႅမ်ႇမၼ်း ၶဝ်ႈမႃးယဝ်ႉတူဝ်ႈလီငၢမ်းၼႆ ႁဝ်းၶႃႈၵေႃႈ တေလႆႈမႃးတူၺ်းတီႈထူဝ်းရသပ်း တီႈႁဝ်းၶႃႈတေလူင်းၼၼ်ႉၼႆၶႃႈၼေႃႈ။ ဢေႃႈ တိတ်းတင်ႈ တရၢႆႇဝႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈ ပေႃးဝႃႈ သင်ၸိူဝ်ႉဝႃႈ ၶွမ်းသေ မိုဝ်းထိုဝ်ႁဝ်းၶႃႈ ႁူႉၸၵ်းၵၼ်ယဝ်ႉၼႆ မၼ်းတေ သိူမ်ႈတေႃႇၵၼ်ယဝ်ႉ တူဝ်ႈလီငၢမ်းၼႆႉ မၼ်းတေၶိုၼ်ႈမႃးပဵၼ်သီၸိူင်ႉၼႆၶႃႈၼေႃႈ၊ သီၶဵဝ် ဢမ်ႇၼၼ်ၵေႃႈ သီသွမ်ႇသွမ်ႇၼႆၼႆၶႃႈၼေႃႈ။ ပေႃးၶိုၼ်ႈမႃးၸိူင်ႉၼႆၼႆ ပွင်ႇဝႃႈ ၶွမ်းလႄႈ ၾူၼ်းမိုဝ်းထိုဝ်ႁဝ်းၼၼ်ႉ သိူမ်ႈတေႃႇၵၼ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၶႃႈၵေႃႈ မႃးတဵၵ်းသတၢတ်ႉ တီႈတၢင်းတႂ်ႈၼႆႉၶႃႈၼေႃႈ။ တႃႇတေႁဵတ်းၵၢၼ်ၶႃႈၼႃႇ ၵူတ်းသတၢတ်ႉ တူင်ႇၼႆႉ တီႈၼႆႈၶႃႈ။ ဢေႃႈၶႃႈ ႁဝ်းၶႃႈၵေႃႈ မႃးတဵၵ်းသတၢတ်ႉ တီႈၼႆႈၶႃႈၼေႃႈ။ ပိုပ်ႉ ဢၼ်ၼႆႉၵေႃႈ တႄႇႁဵတ်းၵၢၼ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ တိုၵ်ႉလူတ်ႇယူႇၶႃႈၼေႃႈ။ ၶဝ်ႈမႃးၵမ်းဢိတ်းၶႃႈၼေႃႈ။ တီႈၼႆႈၶႃႈ တိုၵ်ႉႁဵတ်းၵၢၼ်လူင်းယူႇ တီႈၼႂ်းၶွမ်းၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢၼ်ၼႆႉ လိူဝ်သေပႂ်ႉၵေႃႈ ဢမ်ႇၸၢင်ႈႁဵတ်းသင်ၼႆၶႃႈၼေႃႈ။ ႁဝ်းၶႃႈၵေႃႈ ပႂ်ႉတေႃႇမၼ်းပေႃးတဵမ်ၼႆၶႃႈၼေႃႈ။ ၼႂ်းမိူဝ်ႈႁဝ်းၶႃႈတိုၵ်ႉလူတ်ႇယူႇၼႆႉၼႆၶႃႈၼေႃႈ ယႃႇပေႁႂ်ႈသၢႆမၼ်းၼၼ်ႉ လုတ်ႇဢွၵ်ႇၵႂႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈ သၢႆမၼ်းလုတ်ႇဢွၵ်ႇၵႂႃႇၼႆၵေႃႈ တေလူမ်ႉလႅဝ်ၵမ်းလဵဝ်ၼႆၶႃႈၼေႃႈ။ ၵၢၼ်ဢၼ်ႁဝ်းၶႃႈတိုၵ်ႉႁဵတ်းယူႇၼႆႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပႅတ်ႉမၼ်းၵေႃႈ တေလႆႈသွင်ႇႁႅင်းမၼ်းဝႆႉ ႁႂ်ႈမၼ်းမီးယူႇ 75 ၶိုၼ်ႈၼိူဝ်ၼႆၶႃႈၼေႃႈ။ မိူဝ်ႈႁဝ်းၶႃႈၾႅတ်ႇပရူဝ်ႇၵရႅမ်ႇယူႇၼႆႉ ၵူဝ်ဝႃႈၾႆးမၼ်းဢမ်ႇပေႃးသေ ၾႆးမၼ်းၶၢတ်ႇၵႂႃႇၸိူဝ်းၼႆႉ မၼ်းတေႁဵတ်းႁႂ်ႈမီးပၼ်ႁႃၼႂ်းၵၢၼ်ႁဝ်းၼႆၶႃႈၼေႃႈ၊ ၼႂ်းတိုၵ်ႉႁဵတ်းယူႇၼႆႉၼႆၶႃႈၼေႃႈ။ ဢမ်ႇသင်ႇတေႃႇတေႁဵတ်းႁႂ်ႈၶိူင်ႈၾူၼ်းႁဝ်းလႅဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမႃးၶိုင်ႈယဝ်ႉၶႃႈၼေႃႈ။ တီႈၼႆႈၶႃႈ ဢၼ်ၼႆႉၵေႃႈ တေၶိုၼ်ႈၵမ်းဢိတ်းၶႃႈၼေႃႈ။ ပိုပ်ႉ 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 တေလႆႈပႂ်ႉပၼ်ႁႂ်ႈမၼ်းပေႃးတဵမ် ယဝ်ႉၵေႃႈ မၼ်းတေၶိုၼ်ႈမႃးဝႃႈ ၾႅတ်ႇၶိူင်ႈယဝ်ႉ တူဝ်ႈလီငၢမ်းၼႆၶႃႈၼေႃႈ။ ႁဝ်းၶႃႈတေလႆႈပႂ်ႉၶႃႈ။ ဢၼ်ၼႆႉ ၶႃႈႁဝ်းတေယိပ်းၵႂႃႇယိပ်းမႃး ပေႃးပဵၼ်လႆႈတႄႉ ပီႈၼွင်ႉၶဝ် ဢမ်ႇလူဝ်ႇပေႃႉဝီႇတီႇဢူဝ်ႇၼႆလႄႈၵေႃႈ ဝၢင်းဝႆႉႁႂ်ႈပႂ်ႉၵေႃႈလႆႈၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းၵေႃႈ တင်းပေႃႉဝီႇတီႇဢူဝ်ႇ တင်းထၢႆႇဝီႇတီႇဢူဝ်ႇသေ ယိပ်းသေ ႁဵတ်းသေ လၢတ်ႈသေၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉၽိုၵ်းႁဵတ်းၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၵျၢင်ႉၼၼ်ၼင်ႇၵဝ်ႇၶႃႈၼေႃႈ။ ႁၼ်ပိူၼ်ႈဢဝ်ႁဵတ်း ႁဵတ်းသေ ဢဝ်ၶိုၼ်ႈတၢင်းယူႇထုပ်ႉၼႆၶႃႈၼေႃႈ။ ဝီႇတီႇဢူဝ်ႇတႆးႁဝ်းတႄႉၵေႃႈ ႁၼ်မီးဢေႇၼႃႇၼႆၶႃႈၼေႃႈ။ ဢမ်ႇပႆႇပေႃးၼမ်ၶႃႈ။ ယွၼ်ႉပိူဝ်ႈၼၼ်ၵေႃႈ ႁႂ်ႈဝႃႈ ႁႂ်ႈမီးပဵၼ်ၽႃႇသႃႇၵႂၢမ်းတႆးႁဝ်းၽွင်ႈၼႆၶႃႈၼေႃႈ။ တွၼ်ႈတႃႇမၢင်ၵေႃႉတႄႉၵေႃႈ တေမေႃၽႃႇသႃႇဢင်းၵိတ်ႉ ၵႂၢမ်းဢင်းၵိတ်ႉ ၸိူဝ်းၼႆႉတႄႉၵေႃႈ ႁႃတူၺ်းလႆႈ မီးတင်းၼမ်တင်းလၢႆၼႆၶႃႈၼေႃႈ။ လၢႆးပိူၼ်ႈႁဵတ်း တွၼ်ႈတႃႇၵူၼ်းပီႈၼွင်ႉတႆးႁဝ်း တီႈဢၼ်ဢမ်ႇပွင်ႇၵႂၢမ်းပိူၼ်ႈၼၼ်ႉၼႆၵေႃႈ တေလႆႈမေႃႁဵတ်းၵႂႃႇၼႆၶႃႈၼေႃႈ။ ပေႃးဝႃႈဢမ်ႇပွင်ႇၵႂၢမ်းပိူၼ်ႈၼႆၵေႃႈ တေလႆႈတူၺ်းႁႂ်ႈႁဵတ်းၸွမ်းလၢႆလၢႆၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ မၼ်းတေလပ်းၶိူင်ႈၵႂႃႇၵမ်းသေ ၶိုၼ်ႈမႃးၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ တေမွၵ်ႇဝႃႈ ပႅတ်ႉၼႆၶႃႈၼေႃႈ။ ဢၼ်ၼႆႉ ၽၢၼ်ႇၶႃႈ လႆႈဝႃႈ ပူၼ်ႉၵႂႃႇယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈမိုဝ်းထိုဝ်ႁဝ်းၼၼ်ႉ တိုၵ်ႉဢပ်ႉလူတ်ႇယူႇၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼႆၼႆ ႁဝ်းၶႃႈ ၶၢဝ်းယၢမ်းၼႆႉ ထွတ်ႇဢွၵ်ႇလႆႈယဝ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶိုၼ်ႈပရူဝ်ႇၵရႅမ်ႇမႃးမႂ်ႇၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈပႂ်ႉႁိုင်ဢိတ်းၼိုင်ႈၶႃႈၼေႃႈ။ မိူဝ်ႈႁဝ်းၶႃႈတေၾႅတ်ႇပရူဝ်ႇၵရႅမ်ႇၼႆ ႁဝ်းၶႃႈတေလႆႈတူၺ်းလုၼ်ႈမၼ်း မူဝ်ႇတႄႇမၼ်းလီလီၶႃႈၼႃႇ။ သင်ၸိူဝ်ႉဝႃႈ လိူၵ်ႈၽိတ်းသေ ဢဝ်မႃးလူင်းၼႆလႄႈ ဢမ်ႇသင်ႇတေႃႇၶိူင်ႈႁဝ်း တေလႅဝ်သေ မႄးဢမ်ႇလႆႈၼႆၶႃႈၼေႃႈ။ တေလႆႈလိူၵ်ႈႁႂ်ႈမၼ်းထုၵ်ႇမႅၼ်ႈၵပ်း မူဝ်ႇတႄႇ တီႈဢၼ်ႁဝ်းၶႃႈသိုဝ်ႉမႃးသေ တီႈဢၼ်ႁဝ်းၶႃႈတေၾႅတ်ႇပရူဝ်ႇၵရႅမ်ႇၼၼ်ႉၼႆၶႃႈ။ တေလႆႈသတိတႄႉတႄႉဝႃႈဝႃႈၶႃႈၼေႃႈ။ ပေႃးလိူၵ်ႈၽိတ်းၼႆ သႂ်ႇပရူဝ်ႇၵရႅမ်ႇၽိတ်းၼႆ မၼ်းတေဢမ်ႇလႆႈသေဢမ်ႇၵႃး တေထမ်းႁႂ်ႈပွတ်ႉၶွင်မိုဝ်းထိုဝ်ႁဝ်းၶႃႈ လႅဝ်ပႃးၼႆၶႃႈၼေႃႈ။ ႁဝ်းၶႃႈတေလႆႈလိူၵ်ႈလီလီၶႃႈ။ မၼ်းမီးလၢႆ လၢႆမေႃႇတႄႇၶႃႈၼေႃႈ။ သႅမ်သုင်းမၼ်းၼမ်ၶႃႈ။ ပေႃးၵႂႃႇလူတ်ႇၼႆၵေႃႈ ၶႂ်ႈၼႄႉၼမ်းႁႂ်ႈလူတ်ႇပဵၼ်သွပ်ႉဝႄးမႃးၸၢၵ်ႇသုၼ်သႅမ်သုင်းၼႆၶႃႈၼေႃႈ။ ပေႃးပဵၼ်ဢၼ်ပိူၼ်ႈႁဵတ်းတၢင်းၼွၵ်ႈမၼ်း ပဵၼ်လူမ်ႇတၢင်းၼွၵ်ႈၼၼ်ႉၼႆ တေဢမ်ႇလႆႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးၸိူင်ႉၼႆၶႃႈ။ ၵႂၢမ်းလႆႈၶႃႈၼႄႈ။ ဢၼ်ၼႆႉၵေႃႈ ဢပ်ႉတဵတ်ႉလႆႈယူႇၼႆၶႃႈၼေႃႈ။ ဢၼ်ၼႆႉပဵၼ်ၶွင်ပီ 2015 ယဝ်ႉၶႃႈၼႃႇ။ ၾိမ်းဝႄးၶွင်မၼ်း ပေႃးဝႃႈႁဝ်းၶႃႈႁဵတ်းၵၢၼ်ယဝ်ႉတူဝ်ႈယဝ်ႉ ၶိုၼ်းၵႂႃႇဢပ်ႉတဵတ်ႉပဵၼ် 2016 ၵေႃႈလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ တႃႇတေလႆႈမႃးပၢႆႇပႅတ်ႉ APK ၼၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးလူတ်ႇပရူဝ်ႇၵရႅမ်ႇမၼ်းၼႆၶႃႈၼေႃႈ။ ပၢႆႇပႅတ်ႉ APK ႁဝ်းၶႃႈၵေႃႈ မႃးပေႃႉႁႃတီႈဝႃႈ ၶဝ်ႈၵူးၵိူဝ်ႇၼႆၶႃႈၼေႃႈ။ ၵူးၵိူဝ်ႇ ယဝ်ႉၵေႃႈ ပၢႆႇပႅတ်ႉ APK ၼႆၶႃႈၼေႃႈ။ ႁဝ်းၶႃႈ ယဝ်ႉၵေႃႈ ႁဝ်းၶႃႈၵေႃႈ ႁႃလူတ်ႇမႃးၼႆၶႃႈၼေႃႈ။ ဢၼ်ၼႆႉ တၢဝ်းလူတ်ႇလိင်ႉၼႆၶႃႈ မၼ်းမီး ဢၼ်ၼႆႉၵေႃႈ ႁဝ်းၶႃႈၵေႃႈ လူတ်ႇ ဢၼ်ၼႆႉၶႃႈၼေႃႈ လူတ်ႇပုပ်ႉ ႁဝ်းၶႃႈၵႂႃႇႁႃတီႈလႂ်ၵေႃႈလႆႈၼႆၶႃႈၼေႃႈ ပၢႆႇပႅတ်ႉ APK ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ တေမီးတီႈၼႂ်းပုၵ်ႉ Samsung Google Account Locker ၼႆၶႃႈၼေႃႈ။ ႁဝ်းၶႃႈၵေႃႈ လူတ်ႇပုပ်ႉ သင်ၸိူဝ်ႉဝႃႈ ႁဝ်းၶႃႈလႆႈၾၢႆႇ ပၢႆႇပႅတ်ႉ APK ဢၼ်ၼႆႉမႃးယဝ်ႉၼႆၶႃႈ ႁဝ်းၶႃႈၵေႃႈ ၵဵပ်းဝႆႉတီႈ တႅတ်ႉသ်ထွပ်ႉ ၼႆၶႃႈ။ ပုပ်ႉ ဢၼ်ၼႆႉၶႃႈၼေႃႈ ႁဝ်းၶႃႈၵေႃႈ သင်ၸိူဝ်ႉဝႃႈ ႁဝ်းၶႃႈလႆႈမႃး ပၢႆႇပႅတ်ႉ ဢၼ်ၼႆႉမီးယူႇ ဢၼ်ၼႆႉ ပၢႆႇပႅတ်ႉ APK ၼႆၶႃႈၼေႃႈ။ ႁဝ်းၶႃႈလူတ်ႇမႃးၼၼ်ႉ တေမႃးမီးယူႇတီႈၼႂ်း ၼႃႈၸေႃးမိုဝ်းထိုဝ်ႁဝ်းၶႃႈ ၼႃႈၸေႃးၶွမ်းႁဝ်းၶႃႈၼႆႉၶႃႈ။ ၶႃႈႁဝ်းလူတ်ႇမႃးမိူဝ်ႈၵႆႈၼႆႉ ၵႂႃႇမီးတီႈလႂ်ဢေႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈ တေပဵၼ်ဢႅပ်ႉဢၼ်ၼႆႉၼႆၶႃႈၼေႃႈ APK ၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးသႂ်ႇၼႂ်း မႅမ်ႇမူဝ်ႇရီႇၵၢတ်ႉ ၼႆၶႃႈၼေႃႈ။ သႂ်ႇ မႅမ်ႇမူဝ်ႇရီႇၵၢတ်ႉသေ ယဝ်ႉၵေႃႈ ဢဝ်မႃးသႂ်ႇတူဝ်တေႃႇၼႆၶႃႈၼေႃႈ။ သႂ်ႇတူဝ်တေႃႇမႅမ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈသႂ်ႇၸိူင်ႉၼႆၶႃႈ။ ၼႆၶႃႈ မႃးသႂ်ႇၼႂ်းမႅမ်ႇၸိူင်ႉၼႆ ယဝ်ႉၵေႃႈ တေလႆႈမီးသၢႆ OTG ဢၼ်ၼႆႉၶႃႈၼေႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သၢႆ OTG မၼ်းတေမီးၵႂႃႇႁႃသိုဝ်ႉလႆႈတီႈလၢၼ်ႉပိူၼ်ႈၶၢႆဢမ်ႇၵႃးၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဢဝ်ၾၢႆႇ APK တီႈဢၼ်ႁဝ်းၶႃႈလူတ်ႇမႃးသႂ်ႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ မၼ်းတိတ်း Gmail ၼႆၶႃႈ။ ႁဝ်းၶႃႈၵေႃႈ ဢေႃႈၶႃႈ ႁဝ်းၶႃႈၵေႃႈ ပိုတ်ႇၶိူင်ႈမၼ်းမႃးၶႃႈၼေႃႈ။ ဢၼ်ၼႆႉ ပေႃးဝႃႈပဵၼ် ပရူဝ်ႇၵရႅမ်ႇ ဝႃးသျၼ်ႇ ၾိမ်းဝႄး ဝႃးသျၼ်ႇ ပီ 2015 ၼႆႉၵေႃႈ တေပူတ်းလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢၼ်ပဵၼ် 2016 ၼၼ်ႉတႄႉၵေႃႈ ဢမ်ႇမၼ်ႈၸႂ်ၼႆၶႃႈ ဝႃႈ ၵၢၼ်ၶုမ်ၵၼ် ၽၢႆႇၶုမ်ၵၼ်တႃႇလွင်ႈပွတ်ႇၽႆးမၼ်း လွင်ႈ သီႇၶျူဝ်ႇရီႇတီႇ မၼ်းသုင်ၶိုၼ်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈ ၵႂႃႇတီႈၼႆႈၼႆၶႃႈၼေႃႈ။ မၼ်းႁႂ်ႈသႂ်ႇသိမ်းၼႆၶႃႈ မီးသိမ်း ဢၼ်ၼႆႉၵေႃႈ ႁဝ်းၶႃႈသႂ်ႇၶဝ်ႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ သဵပ်ႇၶဝ်ႈၵႂႃႇပုပ်ႉ မၼ်းၶိုၼ်ႈမႃး မၢႆၾၢႆႇ ၼႆၵမ်းလဵဝ်ၶႃႈၼေႃႈ။ OTG ၼႆၶႃႈၼႃႇ။ ၶဝ်ႈမႃးပုပ်ႉ ဢၼ်ၼႆႉၵေႃႈ ဢၼ်ၼႆႉၶႃႈ ႁဝ်းၶႃႈၵေႃႈ ဢၼ်ၼႆႉ သဵပ်ႇၶဝ်ႈပုပ်ႉၼႆႉ မၼ်းတေၶိုၼ်ႈမႃးပပ်ႉၼႆၵမ်းလဵဝ်ၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈ ၶဝ်ႈၵႂႃႇတီႈ ပၢႆႇပႅတ်ႉၼႆႉၶႃႈၼႃႇ။ သင်ၸိူဝ်ႉဝႃႈပဵၼ်ၶွင်ပီ 2016 လႆႈဢပ်ႉတဵတ်ႉၶိုၼ်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၵေႃႈလႆႈၾႅတ်ႉပဵၼ်ပရူဝ်ႇၵရႅမ်ႇ ပဵၼ်ၾႅမ်ႇဝႄးၶွင်ပီ 2015 ယဝ်ႉၼႆၶႃႈ မၼ်းၸင်ႇတေၶိုၼ်ႈမႃး။ ဢေႃႈၶႃႈ ဢၼ်ၼႆႉၶႃႈ ႁဝ်းၵေႃႈၶဝ်ႈၵႂႃႇတီႈ ပၢႆႇပႅတ်ႉ တီႈၶႃႈႁဝ်းလူတ်ႇသႂ်ႇသိမ်း သႂ်ႇမႅမ်ႇသေ ဢဝ်မႃးတေႃႇၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ ပိုတ်ႇဢၼုင်ႇသူတ်ႉၼႆႉႁႂ်ႈၵွၼ်ႇၼႆၶႃႈၼေႃႈ။ ပေႃးဢမ်ႇပိုတ်ႇၼႆ မၼ်းတေဢမ်ႇပၼ်ႁဝ်းတိတ်းတင်ႈဢႅပ်ႉၶႃႈၼေႃႈ။ ဢၼ်ၼႆႉၵေႃႈ တိတ်းတင်ႈ ဢိၼ်ႇသတေႃး ၼႆၶႃႈ။ သႅမ်သုင်း ပၢႆႇပႅတ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈပိုတ်ႇပုပ်ႉ ဢၼ်ၼႆႉ ႁဝ်းၶႃႈၶဝ်ႈမႃးၼႂ်းၵၢၼ်တင်ႈၶႃႈမၼ်းလႆႈယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းပိုတ်ႇပဵၼ် တိတ်း ၵျီႇမေးလ် ဢီႈသင်ၸိူဝ်းၼႆႉၶႃႈၼႃႇ ႁဝ်းၶႃႈၵႂႃႇဢမ်ႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတိတ်း ၵျီႇမေးလ် ၼႆ ႁဝ်းၶႃႈသႂ်ႇၸိူင်ႉၼႆၶႃႈ။ ႁဝ်းၶႃႈၵႂႃႇလူတ်ႇ ပၢႆႇ ၵူးၵိူဝ်ႇ ပၢႆႇပႅတ်ႉ ဢၼ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈမႃးသႂ်ႇသေ ၶိုၼ်ႈမႃးသေ ဢဝ်မႃးတင်ႈဢႅပ်ႉ ပၢႆႇပႅတ်ႉၼႆႉ ၶဝ်ႈမႃးၼႂ်းၶိူင်ႈ ၵေႃႈတေပိုတ်ႇပုပ်ႉ မၼ်းၵေႃႈၶဝ်ႈမႃးၼႂ်းၵၢၼ်တင်ႈ သႅတ်ႉတိင်ႇ ၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈမႃး ပႅၵ်ႉဢပ်ႉ ဢႅၼ်ႇ ရီႇသႅတ်ႉ ၼႆ ၶဝ်ႈတီႈၼႆႈထႅင်ႈၵမ်းၼိုင်ႈၼႆၶႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈမႃး ၾႅတ်ႉထရီႇ ရီႇသႅတ်ႉ လၢင်ႉထႅင်ႈၵမ်းၼိုင်ႈၼႆၶႃႈၼေႃႈ။ လၢင်ႉဢၼ်ၼႆႉၶႃႈၼႃႇ လၢင်ႉဢွၵ်ႇမူတ်းမူတ်းၶႃႈၼေႃႈ။ ပုပ်ႉ တီႈမၼ်းတိတ်းရႁတ်ႉၼၼ်ႉၶႃႈၼႃႇ တိတ်းပႅတ်ႉသ်ဝိူတ်ႉၼႆၶႃႈ ၵျီႇမေးလ် ၼႆၶႃႈ။ ၵေႃႈၸႂ်ႉ ပၢႆႇပႅတ်ႉ ၼႆၶႃႈၼေႃႈ။ ပုပ်ႉ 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 ၶိုၼ်ႈမႃးယဝ်ႉၶႃႈၼေႃႈ။ ဢၼ်ၼႆႉ ဢႅပ်ႉဢၼ်ၼႆႉ ၵႂႃႇႁႃလူတ်ႇဢဝ်ၼႂ်း ၵူးၵိူဝ်ႇ မီးယူႇၶႃႈၼေႃႈ။ ဢမ်ႇလႆႈတီႈၼိုင်ႈၵေႃႈ လႆႈတီႈၼိုင်ႈၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈလၢင်ႉၶိူင်ႈယဝ်ႉ မၼ်းတိတ်း ၵျီႇမေးလ် တိတ်း ပႅတ်ႉသ်ဝိူတ်ႉ ၸိူင်ႉၼၼ်ၶႃႈၼေႃႈ။ ၵွၼ်ႇတေလၢင်ႉၶိူင်ႈၼၼ်ႉၶႃႈၼႃႇ ႁဝ်းၶႃႈတေလႆႈတူၺ်းလီလီၶႃႈၼေႃႈ။ သင်ၸိူဝ်ႉဝႃႈ ပဵၼ်ၾူၼ်းမိုဝ်းထိုဝ်ႁဝ်းၼႆၶႃႈ ပေႃးဝႃႈႁဝ်းသႂ်ႇဝႆႉ ၵျီႇမေးလ် ၵေႃႈယွၼ်းပိူၼ်ႈမႃးသႂ်ႇဝႆႉ ဢမ်ႇၸႂ်ႈၶွင်ႁဝ်း ႁဝ်းဢမ်ႇမီးပႅတ်ႉသ်ဝိူတ်ႉမၼ်း ၸိူင်ႉၼၼ်ၼႆ ပေႃးႁဝ်းၶႃႈလၢင်ႉၶိူင်ႈၼႆ မၼ်းတေတိတ်းပႅတ်ႉသ်ဝိူတ်ႉ ၵျီႇမေးလ် ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတိတ်း ၵျီႇမေးလ် မႃးၼႆ လၢႆးၵႄႈမၼ်းၵေႃႈ ၵႂႃႇလူတ်ႇ ဢႅပ်ႉ ပၢႆႇပႅတ်ႉ APK ၼႆႉမႃးၼႆၶႃႈၼေႃႈ။ ဢဝ် ၶဝ်ႈမႃးတီႈၼႆႈထႅင်ႈၶႃႈလႃႈ။ ဢွၵ်ႇပႆၵွၼ်ႇ ဢွၵ်ႇပႆၵွၼ်ႇ။ ဢၼ်ၼႆႉၶႃႈ မႃးတီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇလူတ်ႇ ပၢႆႇပႅတ်ႉ မႃးသႂ်ႇသၢႆ OTG ၼႆႉၶႃႈၼေႃႈ။ ယဝ်ႉၵေႃႈ တေႃႇတီႈၼႆႈၶႃႈၼႃႇ။ ဢၼ်ၼႆႉ ၵႂႃႇလႆႈယဝ်ႉၶႃႈၼေႃႈ။ ဢမ်ႇမီးပၼ်ႁႃၶႃႈ။ သႂ်ႇတူဝ် OTG ၶဝ်ႈမႃးပုပ်ႉၼႆႉ ႁဝ်းၶႃႈၵေႃႈ ၵႂႃႇရီႇသႅတ်ႉ ၼႂ်းၶိူင်ႈမၼ်းထႅင်ႈၵမ်းၼႆႉၶႃႈၼေႃႈ။ ပဵၼ်ဢၼ်ယဝ်ႉတူဝ်ႈၼႆႉၶႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ဢၼ်ၶႅမ်ႉလႅပ်ႈၼႆႉၶႃႈၼေႃႈ။ ဢမ်ႇထၢမ်ပႅတ်ႉသ်ဝိူတ်ႉၶွင် ၵျီႇမေးလ် ထႅင်ႈယဝ်ႉၼႆႉၶႃႈၼေႃႈ။ ပုပ်ႉ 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 ပုပ်ႉ။ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးတီႈၸႂ်ႉ ပၢႆႇပႅတ်ႉ APK သေၼႆႉၶႃႈၼေႃႈ။ လၢင်ႉဢွၵ်ႇပဵၼ်ဢၼ်ယဝ်ႉတူဝ်ႈၼႆႉၶႃႈၼေႃႈ။ ပုပ်ႉ ဢၼ်ၼႆႉၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇမီးသၢႆ OTG ၼႆၼႆႉ ဢၼ်ၼႆႉၶႃႈဝႃႈ လႆႈႁႃသိုဝ်ႉလႆႈငၢႆႈယူႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇမီးသၢႆ OTG ၼႆၼႆႉ ႁဝ်းၶႃႈၵေႃႈ တေလႆႈၸႂ်ႉပရူဝ်ႇၵရႅမ်ႇ ပဵၼ်သၢႆသဵၼ်ႈၼႆၼႆႉၶႃႈၼေႃႈ။ ပရူဝ်ႇၵရႅမ်ႇသၢႆသဵၼ်ႈ ဢၼ်ၼႆႉၶႃႈၼႃႇ။ တၢင်း တွင်းၼႆႉၼႆႉၶႃႈၼေႃႈ ၸိုဝ်ႈမၼ်းဝႃႈ သၢႆသဵၼ်ႈၼႆႉၶႃႈ။ ပုပ်ႉ ၸႂ်ႈၼႆႉၶႃႈၼေႃႈ။ ၸႂ်ႉပရူဝ်ႇၵရႅမ်ႇသၢႆသဵၼ်ႈ ဢၼ်ၼႆႉၶႃႈၼေႃႈ ပရူဝ်ႇၵရႅမ်ႇသၢႆသဵၼ်ႈ ဢၼ်ၼႆႉ မၼ်းတေၸွႆႈလႆႈၼႆႉၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵႂႃႇႁႃသိုဝ်ႉ ဢၼ်ၼႆႉၵေႃႈ ၼိုင်ႈၶဵၼ်းတေငၢႆႈၼႆႉၶႃႈၼေႃႈ။ ၵႂႃႇသိုဝ်ႉတီႈလႂ်ၵေႃႈလႆႈၶႃႈ။ ဢၼ်ၼႆႉၵေႃႈ ပဵၼ် ပၢႆႇပႅတ်ႉ APK ၼႆႉၶႃႈၼေႃႈ။ တႄႇဝႃႈ ပေႃးဝႃႈပဵၼ်ပရူဝ်ႇၵရႅမ်ႇ ၾႅမ်ႇဝႄး ၶွင်ပီ 2016 ၼၼ်ႉၼႆႉ ၸႂ်ႉဢၼ်ၼႆႉ ဢမ်ႇၶိုၼ်ႈၶႃႈၼေႃႈ။ ဢမ်ႇႁူႉဝႃႈမၢင်တူဝ်ၶႃႈၼႃႇ ၸၢမ်းတူၺ်းၶႃႈ။ ဢၼ်ၼႆႉတႄႉၵေႃႈ ပဵၼ်တီႈဢၼ်ၶႃႈႁဝ်းလႆႈႁဵတ်းတူၺ်းသေလႆႈမႃးၼႆႉၶႃႈၼေႃႈ။ ပေႃးဝႃႈဢမ်ႇလႆႈၼႆ ႁဝ်းၶႃႈၵေႃႈ မႃးလူတ်းဝႃးသျၼ်ႇမၼ်းတူၺ်းၼႆႉၶႃႈၼေႃႈ။ မႃး ၵႂႃႇလူတ်ႇ သင်ၸိူဝ်ႉဝႃႈ ႁဝ်းၶႃႈမေႃၾႅတ်ႇၶိူင်ႈၼႆ ၵႂႃႇလူတ်ႇပရူဝ်ႇၵရႅမ်ႇ တီႈဢၼ်ပဵၼ် ဢၼ်ဢွၵ်ႇပီ ၼႂ်းပီ 2015 မႃးသႂ်ႇၵွၼ်ႇ ယဝ်ႉၵေႃႈ ပူတ်း ပေႃးပူတ်းဢွၵ်ႇယဝ်ႉသေလႄႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆ ႁဝ်းၶႃႈၵေႃႈ ၸင်ႇၵွႆႈၶိုၼ်းၵႂႃႇဢပ်ႉတဵတ်ႉ ပဵၼ်ဢၼ်မႂ်ႇ ပဵၼ် 2016 ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈ။ သင်ၸိူဝ်ႉဝႃႈ ဝၼ်းၼႃႈမႃးၼႆၵေႃႈ မီးဢီႈသင်လီလီၼႆၵေႃႈ တေဢဝ်ဢွၵ်ႇမႃး တေထၢႆႇဝီႇတီႇဢူဝ်ႇၶိုၼ်ႈ ပၼ်ပီႈၼွင်ႉၶဝ်လႆႈႁၼ်ၼႆၶႃႈၼေႃႈ။ ယႃႇလိုမ်းၵူတ်း သပ်ႉသၶရၢႆႉ ၶျႅၼ်ႇၼႄႇၶွင်ၶႃႈႁဝ်းၼႆၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄးတူၺ်းၼႆၶႃႈၼေႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ် တီႈၶဝ်ႈမႃးတူၺ်းဝီႇတီႇဢူဝ်ႇၶွင်ၶႃႈႁဝ်းၼႆၶႃႈ။ ဝၼ်းၼႃႈမႃး မီးတူဝ်ထူပ်းတၢင်းႁၼ်ၸိူင်ႉႁိုဝ်ၼႆၵေႃႈ တေဢဝ်မႃးၶိုၼ်ႈႁႂ်ႈပီႈၼွင်ႉၶဝ်ထႅင်ႈယူႇၼႆၶႃႈၼေႃႈ။ မႂ်ႇသုင်ၶႃႈ။